မိူၼ် မႄႈၶမ်း ပႃႈပႃႈလုၵ်ႈၼၢင်းၶမ်း မႄႈၸေႈလင် ပႃႈပႃႈၼၢင်း မႄႈၸေႈလင် ဢၼ်ၼၼ်ႉ ဢိူဝ်ႈ ၼႃႇ။ ႁွၵ်ႈသူတၢၼ်ႇၼႆႉ လႅမ်ႈလႆႈၼႆၵေႃႈ ၵႂႃႇယဝ်ႉၵႂႃႇယႃႇၵႂႃႇပီႈၼႃႈ ၼမ်ႉသၢၼ်ၶမ်း ၶွပ်ႈမိုဝ်းလီၵႅၼ်ႇဝၢင်း ဢိူဝ်ႈ။ ပႃးၵမ်သဵဝ်ႈႁွင်ႈ ၵျွင်းမုၼ်ၵူၼ်း ၵျေႃႇလွမ်မိူင်း ႁဝ်းတႄႉလႄႈ ပီႈဢိူၺ်း သင်သေ ၸၢင်ႈလၢတ်ႈၸၢင်ႈလႆႈ ၸၢင်ႈၶႆႈၸၢင်ႈဢွင်ႇ ၸွင်ႇပွၼ်ႇ ဢိူဝ်ႈ ပီႈဢိူၺ်း။ ႁႂ်ႈပဵၼ်ၵႃႈယဝ်ႉ ပဵၼ်ၵဝ်ႈၵႂႃႇယႃႇ ၽႃႈၽႃႇၵွမ်ႇ သုတ်းပဵၼ်တုတ်ႉၵေႃႈ ၶႃႈမႆႈမိုဝ်းပိူင်မိုဝ်းၼႆႉ မႃးယူႇႁူဝ်ၶႆႈၵွၼ်ႇၼေႃႈ။ သင်သေ ပီႈၼွင်ႉႁၵ်ႉၵၼ်မၼ်ႈမၼ်ႈ ဢေႇၵၼ်ႇတၢမ်ႇၵၢတ်ႈ ဝၼ်းၼိုင်ႈသူလႅဝ် လႄႈသဝ်းယူႇႁိူၼ်းၵၢင်ၽႃလၢႆး မႃးသၢင်ႈတိူင်းလၢပ်ႈမိူင်းၼႆႉ မၼ်းႁၢင်ႈၵျေႃႇၼႃႈၼမ်ႉသဝၼ် ၶၢဝ်လွၼ်ႉတွၼ်းပီႈၼႃႈ မျႃးမွၼ်းယွတ်ႈယုၵ်ႉ ပုၵ်ႈပၢင်ႇလၢႆႇၵႆႇၶူဝ် ၶဝ်ႈၸူးပဵၼ်ၼၼ်ႉ ဢဝ်လႆႈမီးသူလႃႇၼၼ်ႉ။ ၸဝ်ႈပီႈၵေႃႈ လၢတ်ႈပၼ်လႅင်းလႅင်းၵႂႃႇ သႅင်ဢပျၢင်ႇၵူၼ်းလဝ်ႈ ၵႂႃႇတႆႈသဝ်းသၢင်ႈႁိူၼ်းယၢၼ် ၶိုၼ်းလွင်ႈတၢင်းႁၵ်ႉပႅင်း ပီႈၵွၼ်ႇမွၵ်ႇၼႆႉၼၢင်း ၸဝ်ႈဝႃႈ ၸၢတ်ႈၼႆႉ ပေႃးဢမ်ႇလႆႈသူ ပေႃးၼႆ ပဵၼ်ၼေႃႈၼၢင်းၼေႃႈ ဝႃႈၼႃႇ။ ပေႃးဢၼ်ၵွၼ်ႇၸေႃႇတၢႆၵႂႃႇ ဝႃႈၼႃႇ ယဝ်ႉၶဝ်ႈမႃးတၢႆပဵၼ်လုၵ်ႈပဵၼ်လၢင်းၵႂႃႇ လူၼ်ႉၶမ်းပွမ်ၸၢမ်ပွင် ၶၼ်ဝႃႈမႃး ဢၵိုဝ်ႇဢၵႃႇ ဢလိုဝ်ႈဢလႃး လႆႈပေႃးလႆႈ 10 ၶူပ်ႇ ႁွမ်ၽိုၵ်းၵွမ်ႈၵၼ် ထူဝ်ႈယဝ်ႉၵူၺ်း။ ပေႃးၵူဝ်ၵေႃႈ တႃႇသူဢဝ်ႁဝ်းလႃႈ ၵူၼ်းလဝ်ႈဢိူၺ်းၼႃႇ မၼ်းပဵၼ်သင်ၼႃႇ။ ၸဝ်ႈဝႃႈ ပေႃးဢမ်ႇဢဝ်ၵေႃႈ ၵူဝ်လႆႈၸမ်ၵွင်ႈ ပီႈဝႃႈ ႁႂ်ႈၽၢတ်ႇယၢၼ်ၼၢင်း ၽိူဝ်ႇပိူၼ်ႈဢဝ်တႃႉၵေႃႈ ဢဝ်မိူဝ်းယူႇ သမ်ႉၼႆ ဢဝ်ဝႆႉႁဝ်းမိူဝ်းၼေႃႈ။ ဢဝ်လႄႈ ပီႈၶမ်းၼုမ်ႇ ပွမ်လီယၢင်းၼႃႈ ပေႃႈၼွင်ႉၵေႃႈ ႁၵ်ႉမၼ်ႈမၼ်ႈ ၸိုင်ႁႂ်ႈသူလႅဝ် လႆႈပဵၼ်ပေႃႈၸၢင်းလႄႈ မႄႈၸၢင်းၼႃႈၼႆႉ ၼုတ်ႈဝၢၼ်ႇၶမ်း ပွမ်သႅင်ၼၢင်း ၸိုင်ႁႂ်ႈသူလႅဝ် လႆႈမိူဝ်းၶိုၼ်ႈၵၢၼ်ၶိုၼ်ႈၵျွင်း လႆႈလွင်ႈမွၵ်ႇသေ ႁူမ်ႈဢူဝ်းလဵဝ်ၵၼ်ၵႂႃႇၼေႃႈ။ ႁဝ်းလႆႈတႄႉလၢတ်ႈမႅင်ႇဝႃႈ သႅင်ဢၼ် ပေႃးတၢၼ်ႇၵၼ်ၼႆၵေႃႈ တၢၼ်ႇပွင်လႄႈတၢၼ်ႇၸႅင်ႈ ၶေႃႈၵႂၢမ်းလဵမ်ႈႁႅဝ်ႈ ၼမ်ႉႁူၶုမ်ႇမွၵ်ႇမေႃႇ ၸမ်တႆႈၼၼ်ႉႁွင်ႈၼင်ႇ ၵႂၢမ်းယွတ်ႈၼႆႉ ယိၼ်းႁိူဝ်ႈတွၼ်း ပီႈၵွၼ်ႇတၼ်းလီတမ် မင်ႇၵလႃႇ သူပျႃးလၢမ်းလၢမ်း ၶႃႈမိူဝ်ႈပေႃးၵမ်ႈဢူဝ်းၵေႃႈ ၸွင်ႇမွၵ်ႇၶိုၼ်းၶူၼ်ႉၶိုၼ်း ၶႆႈၶိုၼ်းၽေ ပၼ်ႁႂ်ႈလႆႈၸႅင်ႈ ပၼ်ႁႂ်ႈလႅင်းၸႂ်ၼႃႇၼႃႇ။ ဢေႃႈ ၶႅၵ်ႇၼႆႉ သင်မႅင်သႅင်ႁၢၼ်ယၢၼ်ပေႃႈ ၼေႃႇၼၢင်းၵေႃႈ ၼႃႈၵၢင်ပၢင်ႇပၢင်ႇ ဢွၼ်ပွမ်ၵွင်ႈငဝ်းလိူၼ်ဢိူဝ်ႈ။ မိူဝ်ႈၵႆႈယဝ်ႉၵေႃႈ လၢတ်ႈၼႄသင် ၽဵင်ႇမဵတ်ႉတႃႇ ဝႃႇသၼႃႇ သဝ်းတွၼ်ႈမိူင်းၼႆႉ လူဝ်ႇၵျိူၵ်ႈ ဢမ်ႇပျၢၼ်ႇဝႃႈၼႆ သေလႄႈ မိတ်ႈမိူၼ်ယဝ်ႉ ႁဵတ်းလုၵ်ႈၶူၺ်ၸဝ်ႈတိူင်းၵေႃႈ လပ်းမိူင်းၼႆႉ မၼ်းႁၢင်ႈတေၵျေႃႇလိူတ်ႈတွၼ်း။ ၵူၺ်းၵႃႈ ပေႃးဝႃႈလၢတ်ႈၵႂႃႇ ၵႃႈၼႆႉလႄႈ ဢမ်ႇလႆႈ ၼႆၵေႃႈ တေၸႂ်ၼင်ႇႁိုဝ်လႆႈ ၶိုၼ်းပဵၼ်ႁူၼ်ၵူၼ်းမဵၼ်မွင်မေႃ ပီႈၸၢႆးဢီႈၵွၼ်ႇ ဢဝ်တႄႉ တၢင်းမႆႈတၢင်းႁႆႈတၢင်းၽၢတ်ႇယၢၼ် ပွမ်ၼၢင်းသၢဝ်ၶဝ်ယဝ်ႉဝႃႈ။ ၼႆၵေႃႈ လၢတ်ႈၵၼ်လႅင်းလႅင်းၵၼ်ဢေႃႈ ၵၼ်ၶေႃႈၶၢဝ်ႇ ၶိူဝ်းလွင်ႈႁဝ်းလႆႈမႃး ႁၵ်ႉၸူးႁူႉၸၵ်းၼႆ မိူဝ်းၼႃႈၼၢင်းယႃႇပေလိုမ်း။ ႁဝ်းလႆႈၶဝ်ႈပဵၼ်ၵူၼ်းႁၢင်ႈၸႃႉတႄႉပီႈဢိူၺ်း ႁူႉတၵႃႈၼွင်ႉလူႇလူင်ပီႈဢိူၺ်းၼေႃႈ။ ႁဵတ်းၵူၼ်းၽဵဝ်ႈၶီႈဝူဝ်း ၵူၼ်းထူဝ်းၶီႈၵႂၢႆး ၵူၼ်းယၢႆးၶီႈမူ ၵူၼ်းထူၸွမ်းငိုၼ်းၸွမ်းယေးၵေႃႈ တၵႃႈၼၢင်းၵေႃႈၵျိူၵ်ႈၼႃႇပီႈဢိူၺ်းၼေႃႈ။ ဢၼ်ၼႆႉ တဵမ်ၸႂ်ႁႂ်ႈမၼ်ႈမၼ်ႈ လႆႈၵိင်ႇတိင်ႇလၢၼ်ႇယၢၼ်ပွမ် လီယၢင်ႇ လူဝ်ႇပၼ်ၵၢၼ်ပၢင်ၼူႉ ၸွင်ႇပေႃးၵေႃႈၼေႃႈ ယဵၼ်ႁၢၼ်တႆးတွၼ်ႈမိူင်းၵႆပီႈၼေႃႈ။ ႁဝ်းလႆႈတႄႉပႄႉပီႈၼႃႈ ႁဵတ်းသင်ၵေႃႈ တတ်းၼႃႇၼႃႇဝႃႈ ႁဵတ်းႁႂ်ႈၵေႃႈႁဝ်းၵျႃႉၼႆႉ ႁဵတ်းၼႃႇၵေႃႈႁဝ်းမေႃလူင် ပီႈၶူးတေႃႇၵေႃႈလၼ်ႇၵၼ်ဢေႃႈ။ ပေႃးၶုၼ် 60 ဝၼ်းၼႆႉ ယဝ်ႉသွင်တူဝ်ၼႆၼၼ်ႉ ၼၼ်ႉၼႃႇ။ ဢမ်ႇၸႂ်ႈၵေႃႈယဝ်ႉၵေႃႈယႃႇၵေႃႈၼၢင်းၼေႃႈ ဝႃႈၼႃႇ ႁဝ်းတေႁၢင်ႈၸႃႉ သေတႃႉဝႃႈၼႆၵေႃႈ ပီႈသူပ်းၶီႈလႆႈမိူၼ်ၸဝ်ႈၼႆႉ ၽႃႇပီႈဢိူၺ်း။ ၶွင်ဝႃႈ ပီႈသူပ်းပဵဝ်ၼႃႈၵေႃႈ မိူၼ်တီႈၼႃႈႁၢမ်း ၵူၺ်းလွၵ်းမၢၵ်ႇၼႃႈလၢႆး ၶႂ်ႈၵျၢမ်းတႄႉ ဢိူဝ်ႈ ၵျၢမ်းၵႂႃႇ ပေႃႈၼၢင်းၼုမ်ႇၶဝ် ႁၵ်ႉပဵၼ်ၼႃႈလၢႆး ဢွၵ်ႇမၢၵ်ႇၶၢတ်ႇတၢင်းၵႂႃႇ ၼၢင်းၶဝ်ၵႂႃႇၼေႃႈ။ ၸင်ႇဝႃႈ တီႈၼႆႈၼႆႉ ပေႃးဢမ်ႇလႆႈသူလႅဝ် လႆႈလၢတ်ႈၼႄသူၵွၼ်ႇၵႂႃႇ ၼၢင်းဢိူၺ်း ဝႃႈၼႆ ၸင်ႇႁႂ်ႈသူၵႂႃႇလႆႈ ၵူၼ်းႁၢင်ႈၸႃႉသူဝႃႈ ထွမ်ႇၵွၼ်ႇၼႃႈ ပီႈၼႃႈတႃလိူၵ်ႈၶိုၼ်းၼႆၵွၼ်ႇၼေႃႈ ပီႈဢိူၺ်း။ ၶိုၵ်ႉၵေႃႈငုၼ်း ငုၼ်းၼႆၼႆၵွၼ်ႇၼႃႈ ၶမ်ႈၵဝ် ႁဝ်းပီႈတေၵိၼ်ပၼ်လဝ်ႈ။ ႁႂ်ႈသူလႆႈၵႂႃႇလႆႈၵူၼ်း ႁၢင်ႈၸႃႉ ပေႃးသူၵႂႃႇလႆႈ ႁႂ်ႈမၼ်းလၵ်းလၵ်းလႅမ်လႅမ် ၼင်ႇၵဝ်ဝႃႈ ပၢၼ်ဢၵၢၼ်ဝႃႈပဝ်ႇ ၵမ်းၼႆႉ ၽီသမ်ႉယွပ်း သႂ်ႇဢဝ်ၼႆႉ ပဵၼ်လွင်ႈၵူၼ်းငုမ်ႇငိုဝ်ႈ ငၢမ်ႇငႃႇ တိုၵ်ႉၵႂႃႇၵေႃႈဢမ်ႇၸၢင်ႈ လႆႈယၢင်ႈၵေႃႈဢမ်ႇလႆႈ ဢလူဝ်ႇၸိုင် ႁဝ်းပေႃးလႆႈလွမ်မႆႈတၢင်းတူၺ်းၼႃႈပီႈၼေႃႈ။ ႁဝ်းလႆႈတႄႉဝႄႈ သင်ၸိူဝ်ႉၵႂႃႇၸႂ်လႆႈသူတႄႉ ပေႃးလႆႈတႄႉဝႄႈၼေႃႈ ဢေႃႈ တေႃႈလႅင်းလႅင်းၵႂႃႇ ယၢင်ႈယၢင်ႈၼၼ်ႉ မၼ်းထူၼ်ႈပေႃးတၢႆ ဢိူဝ်ႈ ၵဝ်တႄႉၼႃႈ။ သင်ၵႂႃႇလႆႈသူလီဢွၼ်ၵၼ်တၢမ်ပၢႆႈဢိူၺ်း ၼၼ်ႉမၼ်းထူၼ်ႈပေႃးတၢႆ ၸႂ်တႃႇလီဢၢမ်း။ ပေႃးၵႂႃႇလႆႈသူၼွႆႉ တင်းဝၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိူင်လႃႇလူင်ၼွင်ႉဢိူၺ်း။ ၼွၼ်းၼႄတင်းၶိုၼ်းတင်းဝၼ်း ၼူၵ်ႉမႃးၵိၼ်ၵေႃႈ ပီႈၵွၼ်ႇပိူင်လႃႇဝႃႈ။ ၼွၼ်းၼႄတင်းမႃး လုၵ်ႉမႃးယဵဝ်ႈႁိမ်းၽႃၽူင်း ပႃႈၼႃႈပႃႈတႃၵေႃႈ ပီႈပိူင်လႃႇ။ ၼိူဝ်ႉယွင်ႈလီဝၢင်းယၢင်ႈတၢင်ႇၶႃႈ မူႇၶဝ်ၽႆးထုပ်ႉပၼ်ၼၢင်းဢိူဝ်ႈ ပီႈဢိူၺ်း။ ၵွပ်ႈဝႃႈ ပိူၼ်ႈၵဵဝ်ႇၵွၼ်ႇၵဵဝ်ႇႁိူၼ်းၼႆႉ ၸမ်မႃးတၢင်း ပေႃးလႆႈၵၢင်ႈလၢၼ်ႇယၢၼ် တီႈမိူင်းပေႃႈမိူင်းမႄႈမႃး ပွင်ႇထွင်ႇႁွတ်ႈမိူင်းမူႇၶဝ်ၼႆႉၼေႃႈ။ တႄႉဝႃႈ ႁဝ်းတႄႉၶႃႈၼႆႉ မဵတ်ႉထဝ်ႈမႄႈၼၢႆးဢိူၺ်း မၼ်းပဵၼ်ၵူၼ်းၼၢမ်ႇဢူင်ႇ ၶႃႈလႆႈၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူယဝ်ႉ။ ႁဝ်းၼႆႉ မၼ်းပဵၼ်ၵူၼ်းၼၢမ်ႇဢူင်ႇတႄႉ ပီႈဢိူၺ်း ၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူၼၼ်ႉၼႆႉ။ မိူဝ်ႈမိူဝ်ႈၵဝ်ႇၵၼ်ၵႃႈၼႆႉ တႅမ်ႈယၢပ်ႇဢႃႈ။ သၢဝ်ၶဝ်ၼႆႉဝႃႈ မီးၽူဝ်မိူဝ်းတၢင်းငိုၼ်း သမ်ႉမီးၵေႃႉယူႇၼႃႈတၢင်းႁွင်ႇ ဝႃႈသူသူၼွႆႉၼႆႉၼေႃႈ ၶမ်းၵွင်ပီႈၼၼ်ႉမႃး။ တွၼ်ႈတၼ်းယႃႇ မႃးထွမ်ႇၵႂၢမ်းၵျေႃႇ မေႃပျေႃႇပိမ်ႇၸႃႉ ပေႃးၶိုၼ်ႈပႅၼ်ႇၽွၼ်းႁိူၼ်းလႃး ဢၼ်ၼႆႉ ပဵၼ်လႆႈမီးတီႈၽိတ်းၼႃႇ ၽႅၵ်ႇၵၼ်ၼႃႇ ၼၢင်းဢိူၺ်းၼေႃႈၼေႃႈ။ ၸင်ႇဝႃႈၵၼ်ၼႆတႄႉ ပေႃးပဵၼ်မႄႈႁိူၼ်းဝႃႈ ပေႃးမႃးထွမ်ႇဢဝ်ၵႂၢမ်းၼႆႉ သတိၼႃႇ ပီႈဢိူၺ်းၼႃႇ။ ၵူဝ်လႄႈ ပိူၼ်ႈၼႃႇမႃးၼႆႉ ၵူဝ်ပိူၼ်ႈၼႄမွင်မေႃလူမ်း။ ၵမ်းၼႆႉ ပိူၼ်ႈတဵၼ်းၼႃႈပၢင် ပိူၼ်ႈတဵၼ်းၼႆႉ ဢီႇႁေႃးလႄႈႁွႆ ပီႈဢိူၺ်း။ ပေႃးမႃးၼႃႈႁိူၼ်းသူၵွႆ သမ်ႉလႆႈမေႃၸဝ်ႈၵႂၢမ်းမၼ်းသူၵဝ်ႇၼႆႉ။ ၸဝ်ႈႁဝ်းလႆႈတႄႉပႅတ်ႈၼေႃႈ ယိၼ်းၶၢဝ်ႇဝႃႈ သူလႆႈမီးၸူႉလဝ်ႈလဝ်ႈဝႆႉလႄႈ မႃးပျေႃႇၸွင်ႇႁဵတ်းဝူင်ႈၸီႇၵႅၼ်ႇဢဝ်ၵွၼ်ႇၼေႃႈ ၼေႃႈ။ ႁဝ်းၵေႃႈလၢတ်ႈပၼ်လီယၢင်ႇၵေႃႈ တၢမ်ပၢင် ယႃႇပေဝႃႈႁဝ်းလႅၼ်ၼႃႇ တွင်းၼႃႇၼေႃႈ ၼေႃႈ ၶမ်းၼုမ်ႇထိုင်ယိူင်း သင်မီးလွႆဝၼ်းၸႃႉ ၸိူဝ်းၼႆႉ ၶူင်ႉၶူၺ်ဝႆႉ ပဵၼ်ဝိူင်း ပဵၼ်ဝိူင်းၼႂ်းသွင်မိူင်း ၸင်ႇမီးၸိုင်ႈမိူင်းလဵဝ်ၵၼ်ၵႂႃႇၼႃႇ။ လၢတ်ႈၼႄလႅင်းလႅင်းၵွၼ်ႇၼႃႇ ဢႅင်ႇဢႅင်ႇဝႃႈ ယွတ်ႈၽႃၶဵဝ်ဢိူဝ်ႈ ၶိုၼ်ႈၼႂ်းၶႅၼ်း တွၼ်ႈၼၢင်းတၼ်းလီတွင်း ႁဝ်းလႆႈတႅပ်းပႅတ်ႈ ပီႈဢိူၺ်း ယႃႇပေယွင်ႈႁဝ်းဢွၵ်ႇလွႆၵျွင်းၼႃႇ။ ႁဝ်းလႆႈဝႃႈပဵၼ်ၵူၼ်းႁူဝ်ဝႃႈၵႃႈၼင်ႇပွင် မွင်ႈၺႃးၼႃႇ မၼ်းတူၺ်းပီႈၵႃႈၵမ်းလဵဝ်ၼႃႇ ပီႈၼေႃႈ။ ၸင်ႇဝႃႈ လွင်ႈတၢင်းႁၵ်ႉသူၼႆႉ တႅပ်းပႅတ်ႈၼေႃႈ ၼၢင်းဢိူၺ်း တေလၢတ်ႈၼႄလႅင်းလႅင်းၵႂႃႇၼႃႈ ၶမ်းၵဝ်ၼႆႉ ပဵၼ်ၸိူဝ်ႉၵေႃႈ ပီႈတၶၢမ်ႇပဵၼ်ၸွမ်း သမ်ႉဝႃႈ ၼွင်ႉၵေႃႈ တႆႈပဵၼ်တူၼ်ႈၼႆႉ ၵႆႇၸပ်းမႃးတီႈ ႁိမ်းၶႂၢင် လွႆမႄႈသၢင် ၵႂၢမ်းႁဝ်းၶဝ် ပဵၼ်တူႈၵိုဝ်း တူႈၵေႃ တူႈၵႄႇ ၼွၼ်းႁူမ်ႈၵႂၢၼ်းလဵဝ်သူၵႂႃႇၼေႃႈ။ ၸဝ်ႈလႆႈလႆႈတွင်းၵၼ်လႅင်းလႅင်းၵႂႃႇၼေႃႈ ဢႅင်ႇဢႅင်ႇ ဢိူဝ်ႈၼေႃႈ ဝႆႉသႅင်ဢိူဝ်ႈၼႃႇ ၼႂ်းတီႈၵူၼ်းၼႃႈမျႃး ၸွႆႈၼမ်ၵမ်ဢလုင်း ပေႃးၼၢင်းၵေႃႈ တၢႆပဵၼ်ဢီႇငူဝ်ႉ ၸဝ်ႈမႄႈလူင်ၼိူဝ်ၵုင်း လႆႈတၢႆပဵၼ်ၵမ်ႇပၢင်ႇ သုမ်ႇၸေႃးသူၵႂႃႇၼေႃႈ။ ၸႃႉဝႃႈ ၼွင်ႉၵေႃႈ တၢႆပဵၼ်ၼူ ႁဝ်းလႆႈတၢႆပဵၼ်မႅဝ်း ပီႈဢိူၺ်း။ ပေႃးသူတၢႆပဵၼ်ၸႅတ်ႈတႅဝ်း လႆႈတၢႆပဵၼ်ၸၢတ်ႈၶၢႆးၵႂႃႇ။ ပေႃးသူတၢႆပဵၼ်ပၢင်တၢႆၼႆၵေႃႈ ၶဝ်ပဵၼ်ယွမ်ႇယုၵ်ႉယွမ်ႇယၢၵ်ႈတႃၼၢင်း ၼွင်ႉၼွၼ်းမွႆးလပ်းတႃၵႂႃႇၼေႃႈ။ ၸဝ်ႈလႆႈတႅၼ်းၼႃႇ သမ်ႉၼၢင်းၵေႃႈ တၢႆပဵၼ်ဢီႇလႃႇ ၵျွၵ်ႉလုင်းသႅင်ၼႆၵွၼ်ႇၼေႃႈ ထွမ်ႇၸၢင်ႈၸၢင်ႈၼေႃႈ ၼွၼ်းၼၢင်းၼႃႇဢိူဝ်ႈ။ ႁဝ်းပဵၼ်လႆႈၶဝ်ပဵၼ်ၵွၼ်ႇၶမ်း ၼမ်ႉယမ်ၸွမ်း ဢဝ်ၽွတ်ႈၵႂၢင်ႈႁၼ်သူလဝ်ႈ။ သမ်ႉဝႃႈ ၼွင်ႉပီႈဝၼ်းၼႃႇ တၢႆၵႂႃႇ ၶဝ်ပဵၼ်သၢင်ႈ တၢင်ႇတႃဝၢင်း ပွင်မၼ်းမၼ်း ၶႂၢမ်းပွင်မီးငဝ်း ၶဝ်ပဵၼ်ၵႃႈၵီႈၵီႈငမ်း ၸွင်ႇၶမ်းၸွမ်းႁႄႉၸွမ်းၵႅတ်ႇၸွမ်းၵၢင်ႈၼၢင်းၶဝ်ၵႂႃႇၼေႃႈ။ ၵႃႈၼႆႉ တဵဝ်းလၢတ်ႈၼႄလႅင်းလႅင်းဝႃႈ ဢလူဝ်း တူဝ်ၵူမ်ႈသဵင်ၵေႃႈ ၼွင်ႉၼၢင်းသၢဝ်ၼႃႇ ပေႃးပဵၼ်ၵေႃႈ ၶိုၼ်းလၢတ်ႈလွင်ႈပဵၼ်ပၼ်ႁဝ်းလူး။ သင်ဝႃႈဢမ်ႇပဵၼ်ဝႃႈၼႆၵေႃႈ ယဝ်ႉၵေႃႈ ယႃႇၵႂႃႇၼၢင်းၼႃႇ ႁဝ်းလႆႈၶၢမ်ႇလွင်ႈတုၵ်ႉၶပုမ်ႇမႆႈဝႃႈ ဝၢင်းပေႃးတွင်ႉဝႆႉၵေႃႈ ၵွၼ်ႇသၢင်ႇပီႇတီႇႁႆႈၼႃႇပီႈဢိူၺ်း။ ၶုၵ်းဝႆႉၶုၵ်းၸႂ်လႄႈၵေႃႈ ပီႇတီႇႁႆႈတွင်ႉဝႆႉၵေႃႈ တေႁႃၵိၼ်လွႆးလွႆးၵွၼ်ႇၼေႃႈ။ ဝႃႈပၢၼ်ၽႃႇသႅင်ၸၢတ်ႈမီးငဝ်းၼေႃႈ ႁၵ်ႉဢဝ်ပဵၼ်သၢဝ်ဢၼ်မႄႈမိူင်းၼႆႉ တၼ်းလႆႈလႅမ်လႆႈၼႆၵေႃႈ ႁဝ်းလႆႈတေၸၢင်ႈၸိူင်ႉလႃႇ တေမဵတ်ႉထဝ်ႈမႄႈၼၢႆး ၸၢင်ႈမႃးထွမ်ႇမိူင်းမူၼ်ႈပၢင်ၵဝ်ႇ ႁဝ်းတေပဵၼ်လွင်ႈတၢင်းမႆႈတၢင်းႁႆႈတၢင်းဝၢႆးဝႃႈ ၽျွတ်ႈၵုင်းၵွင်းဝၢင်းၵႃႈပႃႈ ၽျွတ်ႈလွမ်မုင်ႈမႃးတီႈမိူင်းမွၵ်ႇၼမ်ႉသႃႇ ၸႂ်လဵၵ်ႉသုတ်းၵွႆယဝ်ႉ။ ၸင်ႇဝႃႈ တီႈၼႆႈၼႆႉ တေလၢတ်ႈၼႄပီႈဢိူၺ်း ၼွင်ႉၵေႃႈ ပေႃးၸီႉပေႃးယေႃးယဝ်ႉၼႃႇ ၼေႃႈၼၢင်းသၢဝ်ဢိူၺ်း။ ၶိူဝ်းလွင်ႈတႄႉလႄႈ ၵၢင်ၽၢတ်ႇသူမိူဝ်း ၸဝ်ႈဝႃႈ ၶမ်ႈၼႆႉ မႃးမူၼ်ႈမႃးၵျေႃႇပျေႃႇၵၼ်ၼႆ ပီႈဢိူၺ်းၼႃႇၼႆႉ ဝၼ်းမိူင်း ၸမ်တေလႅင်းမႅင်း ၸမ်တေဝၢင်းပၢင် ၸမ်တေဝၢႆး ႁဝ်းသမ်ႉတေလႆႈၵိၼ်ယုၵ်ႉပွႆႇသွင် ယွင်ပွႆႇသၢဝ် ယွင်မၢၵ်ႇၵဝ်ႇ လႄႈ ၶိုၼ်ႈၸွမ်းမႃးတွင်လွႆၶိူဝ်း ပေႃးယိၼ်းသဵင်သဵင်ၵွတ်ႇၵွင်ႈ တွင်ႉလွင်ႈႁွင်ႉၸွမ်းသဵၼ်ႈတၢင်းၼႆႉ ၶၼ်ဝႃႈ ၼၢင်းၼုမ်ႇမူၺ်ဢိူၺ်း ဢလူဝ်ႇၸွမ်း ဢဝ်ႁွင်ႉတၢင်းၽၢႆႇလင် ပီႈဝႃႈ ပေႃးဝူၼ်ႉၵူၺ်းၵူမ်ႈပွင်ႇ ဝႃႈၼင်ႇၵူၼ်းယွင်ႈ ၵဵပ်းလႆႈမွင်း ၸေႃႇႁႃဝၢင်းၼႂ်းၼွင်ၼၼ်ႉ ဢိူဝ်ႈ ဝႃႈ။ ၵူၼ်းလီႁိုဝ်ၸႃႉ ႁူမ်ႈတၢင်ႇၵႃႇၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃးလီ ၸႂ်ၶီပေႃးသိူဝ်း၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်မႃးၼေႃႈ။ ၵႂၢမ်းမၢင်ႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မႃးၼေႃႈ။ ၵႂၢမ်းမၢင်ႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ပဵၼ်သႅင်ၾႆးဢွၼ်ႁူဝ် ထူဝ်းတၢင်း သဵၼ်ႈတၢင်းပႆ ပီႈၼွင်ႉတႆး ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ႁဝ်းၶႃႈ တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်လႂ် ၼႃႈၵၢၼ်လႂ် မိူဝ်ႈလႂ်သေတႃႉၼႆၵေႃႈ ႁႂ်ႈလႆႈဢဝ်ၽိင်ႈထုင်းမႃးဝႆႉ ပဵၼ်တီႈၼပ်ႉယမ် ပဵၼ်တီႈၵူဝ်းၵႂၢႆႇ ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ် ယုၵ်ႉယွင်ႈတၢင်းပဵၼ်ယူႇ လႅၵ်ႈလၢႆႈတၢင်းပဵၼ်ယူႇ ၶွင်ၸိူဝ်ႉၶိူဝ်းတႆးၵေႃႈ ၸွႆႈၵၼ်ႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႉ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်ၵႃႈပၢၼ်ၵဝ်ႇတေၶိုၼ်ႈယႂ်ႇ ၵႃႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ပိင်ႇၺႃႇတႃႇ ပၢႆးႁူႉပၢႆးမေႃ လွင်ႈၽႃႇသႃႇတူဝ်တႅမ်ႈၵေႃႈယဝ်ႉ ၽႃႇသႃႇပိူၼ်ႈၵႂၢမ်းပိူၼ်ႈၵေႃႈယဝ်ႉ လွင်ႈမႂ်ႇမႂ်ႇၵေႃႈ ပဵၼ်လွင်ႈဢယေးယႂ်ႇ တၢၼ်ႇလီလဵပ်ႈႁဵၼ်းႁူႉ လွင်ႈၵဝ်ႇၵဝ်ႇႁဝ်းၵေႃႈ ယႃႇပေပွႆႇပလၢင်ႇ ပဵၼ်ယုၵ်ႉယၵ်ႉယိုဝ်းယႃႉ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လီဝူၺ်ႇလီၸင်းလီၸၢၼ်ႈ တေႃႇပေႃႈတေႃႇမႄႈ တေႃႇပူႇတေႃႇၼၢႆး တေႃႇၸိူဝ်ႉတေႃႇၶိူဝ်း တေႃႇၽႃႇသႃႇၽိင်ႈထုင်း တၢင်းႁၢင်ႈလီ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆး ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢႃႇၸရိယ ၶႃႈ တင်းၵႃႇလဝ်ႇဝႃႇ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းၼႃႈဝႆႈသူး ၽြႃးတြႃး ႁူမ်ႈပႃး ပေႃႈလူင်မႄႈမီး ၵုင်ႇမုၼ်ၵိုၼ်း ၶႃႈမုၼ်ၼႃႇၵိုၼ်း။ ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သၢမ်သၢမ် တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇပိူင်သၢမ် ဝႆႈၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းၼႃႈပီၼႆႉ။ ၵိုၵ်းမႃးႁူမ်ႈပႃး ၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၼင်ႇႁိုဝ်တေလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၶၢမ်ႇလႆႈတႆႈ ပူၼ်ႉတၢင်းတုၵ်ႉၶ ယၢပ်ႇၵိၼ်းယိင်းၸၢႆး လႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ႁႂ်ႈလီသေဢွၼ်တၢင်းသေၵဝ်ႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်း ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉၵေႃႈ ဢမ်ႇမီးၵၢပ်ႈပၢၼ်ၵဝ်ႇ မၼ်းၵေႃႈဢမ်ႇမီးၵၢပ်ႈပၢၼ်မႂ်ႇၶႃႈ။ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီးတီႈႁဝ်းတႃႇတေလႆႈပိုင်ႈဢိင် တီႈမၼ်းလွင်ႈဢယေးယႂ်ႇၵေႃႈ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃသိုပ်ႇသၢၼ် လွင်ႈၽိင်ႈထုင်းတၢင်းႁၢင်ႈလီ လွင်ႈၽႃႇသႃႇသႃႇသၼႃႇ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၸိူဝ်းၸႃႉ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ပဵၼ်ပေႃႈၵူၼ်းမႄႈၵူၼ်း ဢၼ်လႂ်တႃႇတေသင်ႇသွၼ်သုင်းမႃႉ ပၼ်လုၵ်ႈလၢင်းလုၵ်ႈလၢၼ် ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယဵၼ်ႇငႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ် သင်ႇသွၼ်သုင်းမႃႉ ဢေႃးဝႃႇတ လုၵ်ႈလၢင်းလုၵ်ႈလၢၼ် တူဝ်ၽႂ်ၸႂ်မၼ်း တေပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ယူႇၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တေဢမ်ႇလႆႈၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တီႈမႃး တီႈႁဝ်းၶႃႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း တီႈႁဝ်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တူဝ်ၸဝ်ႈၵဝ်ႇၼႃႈႁိူၼ်းလႄႈ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇႁဵတ်းႁႂ်ႈ ပီႈၼွင်ႉတႆး လႆႈၼႃႈလဵၵ်ႉတႃလဵၵ်ႉ လႆႈၸႂ်လဵၵ်ႉၶေႃးၶူမ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇၵေႃႈ မီးတၢင်းၶတ်းၸႂ် ႁႂ်ႈမၼ်းၸေႉၸုင်ႇတဵမ်ထူၼ်ႈ ယွၼ်းယိပ်းယိုၼ်ႈသူင်ႇၵၢပ်ႈဢၢပ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ်ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းၼမ်ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈ ၶူင်းလင်ႇၵႃႇ ၵပျႃႇ ဝေႃးႁႃႇရ ပဵၼ်ၽွၼ်းလီၽွၼ်းၵျႃႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၼင်ႇတီႈလႆႈတုၵ်းယွၼ်းၵၼ်ဝႆႉ ထွမ်ႇတႄႇငဝ်ႈတေႃႇထိုင်ပၢႆ တေပိုတ်ႇၽုၺ်ႇပၼ်ၶႃႈ။ ၼမ်ၵႂၢမ်းၶွင် တီႈပီႈၼွင်ႉႁဝ်းၶႃႈ တုၵ်းယွၼ်းၵၼ်မႃး ဢမ်ႇဝႃႈပေႃႈထဝ်ႈလွၼ်ႉမွၼ်းၵေႃႈယဝ်ႉ ယဝ်ႉၵေႃႈ ၼမ်ၵႂၢမ်းထႅင်ႈတၢင်ႇၵေႃႉ ထႅင်ႈၵေႃႈယဝ်ႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ၶတ်းၸႂ်ထွမ်ႇၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၸိူဝ်းၸႃႉ လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 21 ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 7 လွင်ႈ 11 ၶမ်ႈ 11 ၶမ်ႈ ပိၼ်ႈလွင်ႈႁၢႆႉ ပဵၼ်လွင်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 21 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 7 လွင်ႈ 11 ၶမ်ႈ 11 ၶမ်ႈ ပိၼ်ႈလွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ၼႂ်းလိူၼ် 7 လွင်ႈ ပီႈၼွင်ႉႁဝ်းၶႃႈ လိူၼ် 7 ပွင်ႇဝႃႈလိူၼ်ၵိၵ်ႈ ၵေႃႈပွင်ႇဝႃႈၵူႈပီ ၵေႃႈတေလႆႈႁူပ်ႉထူပ်းၺႃး ၵိၵ်ႈၵေႃႈလပ်းၵူပ်ႉၼေႃႈ တေလႆႈလပ်း 14 ၶမ်ႈ။ ၵူၺ်းၼႃႇဝႃႈ ၼႂ်းပီသႃႇသၼႃႇ 2568 ဝႃႇၼႆႉ လိူၼ် 7 ႁူၺ်ႇၼႆႉ တေလႆႈလပ်းပိၼ်ႈၽူၼ် တေလႆႈလပ်းတဵမ်ၶႃႈ။ တေၵႂႃႇလပ်းႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 25 တေပဵၼ်လိူၼ် 7 လွင်ႈ 15 ၶမ်ႈ။ လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၸဵမ်မၼ်းပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႃးယေးၽူဝ်မေး တေၸႃႉ ၶႂၢၵ်ႈတၢင်းမၢၵ်ႈမီးၵေႃႈယဝ်ႉ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇၵေႃႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 7 ပိူၼ်ႈငိူင်ႉဝႄႈ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ဝၢၼ်ႇၵႃးသွမ်းၼႃး ၵဵဝ်ႇၸႃးၽုၺ်ႇ ပၢင်လိၵ်ႈပၢင်တြႃးၵေႃႈယဝ်ႉ ပိူၼ်ႈတေငိူင်ႉဝႄႈယူႇသွင်လုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇ ၸၼေႇ ဝၼ်းသဝ် တီႈ 21 လိူၼ် 7 လွင်ႈ 11 ၶမ်ႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇတီႈၼႃး ဢမ်ႇလီ တေၸႃႉႁႅၵ်ႈထႆၼႃးသွမ်းၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈငိုၼ်းၶမ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉလႅၵ်ႈငိုၼ်းဝႆႉ ဢမ်ႇလီတေၸႃႉတေႃႉငိုၼ်းၶဝ်ႈဝႆႉၼႂ်းပၢၼ်ငိုၼ်း မၼ်းယူႇၸွမ်းႁဝ်း မၼ်းမိုင် မၼ်းပဵၼ်ၼင်ႇၼႆၶႃႈ။ လွင်ႈၼႆႉ ငိူင်ႉဝႄႈငိုၼ်းလႄႈၶမ်း ႁွင်ႉၶႂၼ် ၶႂၼ်ဢမ်ႇပႆႇမႃး ႁွင်ႉတၢၼ်ႇႁိုဝ်ၵေႃႈယဝ်ႉ ဢမ်ႇပႆႇမႃးငၢႆႈငၢႆႈ ၼၼ်ႉၼေႃႈ။ ၽီၵိၼ်ဝူဝ်း ဢမ်ႇလီတေၸႃႉ ဢမ်ႇလႄႇတေၸႃႉ သိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵမ်ႇၽႃႇၽၢႆႇတၢႆဝႃႈ ၵမ်ႇၵႂႃႇၶိတ်းတူၵ်း ၽင်ႁိုၵ်းၽင်ႁူၺ်ႈဝႃႈ ၵမ်ႇၺႃးသိူဝ်တီႉၵိၼ်ဝႃႈ ၵမ်ႇႁၢႆလၢႆၵႂႃႇပႅတ်ႈဝႃႈ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈဢမ်ႇလႄႇၵၼ် ဝၼ်းၽီၵိၼ်ဝူဝ်း။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ။ ၶႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 21 လိူၼ် 7 လွင်ႈ 11 ၶမ်ႈ။ ၽၢႆႇဢမ်ႇပေႃး မိူဝ်ႈၼႆႉ ပဵၼ်ဝၼ်းတူၵ်းလိုၼ်း တႃႇဝုၼ်ႇပုၼ်ႈၽွၼ်း ဢွၵ်ႇတႃႇပႆတၢင်းၵႆ ၵႂႃႇၵႃႉတၢင်းၼမ်ႉတၢင်းႁိူဝ်း သွင်သဵၼ်ႈတၢင်းၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ တူၵ်းၺႃး 11 ၶမ်ႈ ပိၼ်ႈလွင်ႈႁၢႆႉ ပဵၼ်လွင်ႈလီၶႃႈ။ ယဝ်ႉၵေႃႈ ၽၢႆႇဢမ်ႇပေႃး ပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း လွင်ႈၼႆႉလႆႈလီၶႃႈ။ မိူဝ်ႈလႂ်ၵေႃႈ မႃးၼႂ်းဝၢၼ်ႈႁဝ်းသေႇသေႇ ၵမ်းၵေႃႈမႃးၶျႃႉၼႂ်းဝၢၼ်ႈ ၵမ်းၵေႃႈမႃးၶျႃႉဢၼ်ၼၼ်ႉ မႃးငႃႇၵိၼ်ပဵတ်းၵိၼ်ၵႆႇ မႃးၵိၼ်ဝူဝ်းၵိၼ်ၵႂၢႆးယူႇတႃႇသေႇၼၼ်ႉၼေႃႈ။ မၼ်းႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ပေႃးဢမ်ႇလႆႈတူဝ်ႈတွၼ်းၼႆႉ ပေႃးၺႃးဝၼ်းမႁႃႇၸလေႃးယၢမ်းၼႆႉ ပိူၼ်ႈလိုပ်ႈလမ်းပႅတ်ႈယဝ်ႉ ၼင်ႇႁိုဝ်ပိူၼ်ႈတေဢမ်ႇမႃးၶျႃႉတပ်ႉၼႂ်းဝၢၼ်ႈၼႂ်းပွၵ်ႉႁဝ်းၼၼ်ႉၼေႃႈ။ မၼ်းပဵၼ်ၼင်ႇၼႆ ထိုင်လႆႈမီးဝၼ်းမႁႃႇၸလေႃးယၢမ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ပေႃးလွင်ႈၽုၵ်ႇသွမ်ႈ ဢူဝ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႅၼ်းၼႂ်းသူၼ် ပႃးတႃႇသေႇ 16 လႅမ်ႈ တေၸႃႉတီႈၽဵဝ်ႈ တႆႈလၢတ်ႈ 16 လႅမ်ႈ၊ ၽုၵ်ႇသွမ်ႈၵေႃႈ 16 လႅမ်ႈ၊ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ မီးဢၸရိယႃႇ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်းၸႂ်မဝ်ႇၵႃး တီႈပွင်လွမ်မႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ တီႈၸဝ်ႈသြႃႇတေႃႇၸဝ်ႈသင်ႇၶႃႇရႁၢၼ်း ဢရိယသင်ႇၶႃႇ ၽူႈၵျၢင်ႉလီၵမ်လီ ၽူႈမီးတၢင်းဝူၼ်ႉလီ ႁဵတ်းလီလၢတ်ႈလီ ၽူႈမီးမဵတ်ႉတႃႇတေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း။ မိူဝ်ႈၸဝ်ႈႁဝ်းၶႃႈလႆႈလူင်းသိမ်ႇဝႃႇ 3 လိူၼ် ၸဝ်ႈႁဝ်းၶႃႈလႆႈဢဝ်မွၵ်ႇတီႈယူႇၼႂ်းပၢၼ်ႇၼႂ်းၽိူၼ်ၼၼ်ႉ မဵတ်ႉတႃႇႁႂ်ႈၶႃႈလႆႈဢဝ်မႃးႁဵတ်းပဵၼ်မုၼ်ၽွင် ပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်းၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းမႃးဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈလႆႈပူႇၸေႃႇ ၵူဝ်းၵႂၢႆႇတႆႈ ဝႆႈၽြႃးၵၢင်ၶမ်ႈၵၢင်ၼႂ် တၢင်ႇသွမ်းတေႃႇၵၢင်ၼႂ် လုၵ်ႈလၢင်းပွၵ်ႈမႃးယူႇႁိူၼ်းယူႇယေး မႃးလႄႇႁႃပေႃႈမႄႈ ၸူဝ်ႈၵႅပ်ႉၸူဝ်ႈၵမ်း ႁဝ်းၽိတ်ႈမွၵ်ႇလၢတ်ႈပၼ် ၸဝ်ႈတီႈၸဝ်ႈတၢင်း တေႇဝတႃႇ သြႃႇသမႃး ထိုဝ်ပိူၼ်ႈလူလွမ်လုမ်းလႃးႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်းလႄႈ လႅၼ်ႁိူၼ်းႁဝ်း ႁႂ်ႈပိူၼ်ႈလႆႈႁပ်ႉႁူႉဝႃႈ ႁဝ်းႁပ်ႉဢဝ်မႃးယူႇတီႈႁိူၼ်းႁဝ်း ၸူဝ်ႈၵႅပ်ႉၸူဝ်ႈၵမ်းၼၼ်ႉ ပဵၼ်လုၵ်ႈပဵၼ်လၢၼ်ႁဝ်း ၼင်ႇႁိုဝ်ၵၢင်ၶမ်ႈၵၢင်ၶိုၼ်းမႃး ၶဝ်တေဢမ်ႇႁွင်ႉသႅၼ်ႇႁႆႈ လုၵ်ႈလၢင်းလုၵ်ႈလၢၼ် ယၢၼ်ၵၼ်ၵႂႃႇ ယႃႇတိၵႃႇ ယၢၼ်ၵၼ်ၵႂႃႇ တင်းႁိုင် ပႅၼ်ႇပွၵ်ႈမႃး လိုဝ်ႈတီႈႁိူၼ်းႁဝ်း ၸူဝ်ႈၵႅပ်ႉၸူဝ်ႈၵမ်း ၶိုၼ်းသွင်ၶိုၼ်း သွင်သၢမ်ၶိုၼ်း ပဵၼ်လိူၼ်ၽၢၵ်ႇလိူၼ်ၵေႃႈယဝ်ႉ မၼ်းတေဢမ်ႇပၼ်တၢင်းယၢပ်ႇၵိၼ်းၸႂ်တေႃႇႁဝ်း ၵွပ်ႈပိူဝ်ႈဝႃႈ ၸဝ်ႈတီႈၸဝ်ႈတၢင်း ပိူၼ်ႈၵေႃႈတေလႆႈႁပ်ႉႁူႉ ပၼ်ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇတေႃႇၵၼ်။ ပေႃးတႆႈလၢတ်ႈပၼ်ၵေႃႈ ၶႅမ်ႉၼႃႇ။ ၸဝ်ႈတီႈသဝ်လဵဝ် တႆႈၵဝ်ႈလႅမ်ႈ၊ ၸဝ်ႈတီႈသီႇသဝ် တႆႈႁႃႈလႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်တွင်ႈထၢမ်တီႈၼၼ်ႈ ၶွင်တႄႉတႄႉၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းဢၢင်ႈသၢင်ႈပွင်ယဝ်ႉ တေပေႉဢွင်ႇလႆႈလီမၢၵ်ႈမီးၵႂႃႇၼႃႈ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈၶႃႈ။ ယဝ်ႉၵေႃႈ သၢႆႇၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် ပေႃႈၸေးလေး တေတႆႈပႅတ်ႈၶႃႈဢေႃႈ ၼႂ်းဝၼ်းလိူၼ်လပ်းၶႃႈ။ ၸႂ်ႈယဝ်ႉၶႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇပီႈၼွင်ႉႁဝ်းၶႃႈ တေလႆႈၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ၼႂ်းလိူၼ်လပ်း လိူၼ် 7 တေၵႂႃႇလပ်း ႁူပ်ႉထူပ်းၺႃး ပွၵ်ႈတႃႁူ ဝၼ်းပုတ်ႉ ထီႉ 25 တေပဵၼ်လိူၼ် 7 လွင်ႈ 15 ၶမ်ႈ လပ်းပိၼ်ႇၽူၼ် လပ်းတဵမ်ၶႃႈ။ လိူၼ် 7 ႁူၺ်ႇၼႆႉ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႉၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈယူႇယဝ်ႉ။ ၵူၺ်းၼႃႇဝႃႈ တီႈပိူၼ်ႈလႄႉၵၼ်ၵေႃႈ ပိူၼ်ႈတေလႄႉၵၼ် သၢႆႇၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်းၵၼ်ပႅတ်ႈ ၵူႈဝၼ်းလိူၼ်လပ်း မိူၼ်ၼင်ႇၸိူဝ်းၸႃႉ တီႈပိူၼ်ႈၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉဝႃႈ ၽူဝ်မေးၶိင်းသထေး ၼၢႆးသထေး ပိူၼ်ႈႁၼ်တၢင်းဢယေးယႂ်ႇ တၢင်းပဵၼ်ယူႇ ၼႂ်းဝတသင်ႇသရႃႇ ၸၵ်ႉၵဝလေႇ ပၼ်ႇၵႂႃႇပၼ်ႇမႃးၼႆႉ ၼင်ႇႁိုဝ် တၢင်းယူႇလီမၢၵ်ႈမီး တီႈပိူၼ်ႈလႆႈၸႂ်ႉၸၢမ် ႁပ်ႉၶၢမ်ႇ ႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃးပိူၼ်ႈၼၼ်ႉ ပိူၼ်ႈလႆႈဢွင်ႇမႃးယဝ်ႉ။ ၵိၼ်သဵင်ႈ လူႇသဵင်ႈ ၼုမ်ႇသဵင်ႈယဝ်ႉ ပိူၼ်ႈၵေႃႈဢမ်ႇၵၢတ်ႇဢမ်ႇၵျႃႇ ၵူႈဝၼ်းလိူၼ်လပ်း ပိူၼ်ႈၵေႃႈၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈယူႇတႃႇသေႇ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၽူဝ်မေးၼႃႈႁိူၼ်းတႃယေး တေလႆႈယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈ ပုၵ်ႈၸေႃႇၵူဝ်းၵႂၢႆႇ တႆႈပႅတ်ႈယူႇတႃႇသေႇ။ ထိုင်ၽွင်းယၢမ်းလိူၼ်လပ်းမႃး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇပွင်ႇၸႂ် ႁႃလူး ႁဝ်းမီးငိုၼ်းလၢၼ်ႉႁဝ်းႁေ ပၢႆပႅတ်ႈဢေႃႈ ဢမ်ႇႁၼ်တၢင်းဢယေးယႂ်ႇမၼ်းဢေႃႈ ပေႃႈၸေးလေးၵႂႃႇတၢင်းလႂ်ၵေႃႈ ယဝ်ႉမၼ်းလႃႈ။ မွင်ၵေႃႉလႆႈပဵၼ် 12 လၢၼ်ႉ လႆႈပဵၼ် 30 လၢၼ်ႉ ၵမ်းလိုၼ်းသုတ်းမႃး ဢမ်ႇတၼ်းထိုင် 10 ပီၶႃႈ ၶိုၼ်းမႃးပဵၼ်တုၵ်ႉၵတႃႇၵူၼ်းၽၢၼ် ပီႈၼွင်ႉႁဝ်းၶႃႈ။ ၵွပ်ႈဢီႈသင်လႃႇ မီးငိုၼ်းၶမ်းမႃး ႁႄႇလူဝ်ႇ ၵူၼ်းႁူႉၸၵ်းလိူင်ၼႃႇ တႆးၵေႃႈလိူင်ၼႃႇ ပီႈၼွင်ႉၵေႃႈၼမ်ၼႃႇ ၼၼ်ႉၼေႃႈ။ ၵမ်းၵေႃႈတၢင်းၼၼ်ႉဝႃႈ တၢင်းၼႆႉဝႃႈၼႆႉ ၵမ်းၵေႃႈမႃးယွၼ်းတုၵ်ႉ ဢၼ်ၼၼ်ႉဢၼ်ၼႆႉ ႁဵတ်းၵႂႃႇႁဵတ်းမႃး မႃးလႄႈၵႂႃႇလူင်းဢလၢင်းဢၼ်ၼၼ်ႉလႄႈ သိုဝ်ႉဢၼ်ၼႆႉလႄႈ လူင်းဢလၢင်းဢၼ်ၼၼ်ႉလႄႈ ႁဵတ်းၵႂႃႇႁဵတ်းမႃး ၵဝ်တၼ်းၽၢၼ်ၶိုၼ်းမိူဝ်ႈလႂ်လႃႇၼႆႉ ၵႂႃႇသွၵ်ႈတၢင်းလႂ် ငိုၼ်းပိူၼ်ႈႁိမ်ၵႂႃႇ ပိူၼ်ႈၵူႈၵႂႃႇ ၵႂႃႇလူင်းဢလၢင်းၸွမ်းၵေႃႈ မိူၼ်ၼင်ႇတမ်ၼမ်ႉၽိတ်ႉ ၵႂႃႇထွၵ်ႇလူင်းၼမ်ႉပၢင်ႇလၢႆႇပုၼ်ႉ ငိုၼ်းပဵၼ် 10 လၢၼ်ႉ 20 လၢၼ်ႉ 30 လၢၼ်ႉ ႁၢႆလၢႆၵႂႃႇ ၼႂ်းၽွင်းယၢမ်းထိုင် 10 ပီ။ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇႁၼ်ၽွၼ်းလီ တႃႇတီႈတေၵူဝ်းၵႂၢႆႇယူႇတႃႇသေႇ ၽူဝ်ၽႄမေးမေး ၸေႇၸေႇမေးမေး လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ၸွမ်းလိူၼ်မႂ်ႇလိူၼ်လွင်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇမႄႈလဵင်ႉတၢင်းမိူင်းၽၢင်ၼႆႉ ပေႃႈလဵင်ႉမူၵ်ႇၶူၵ်ႉၼွႆႉၼႆႉ ပီႈၼွင်ႉႁဝ်းၶႃႈ ဢၼ်ၼႆႉ ပိူၼ်ႈပွင်ႇၸႂ်လီၶႃႈ။ ပႅၵ်ႉသမ်ႉဝႃႈ ၵႃးမီး ဢမ်ႇႁူႉၵႃႈလၢႆ လမ်းၶမ်း ဢမ်ႇႁူႉမီးၵႃႈလၢႆ ၵျၢပ်ႈၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တၢင်းမႁႃႇမဵတ်ႉတႃႇယႂ်ႇလူင် ပိူၼ်ႈၵေႃႈ ဢမ်ႇၽၢတ်ႇဢမ်ႇယၢၼ်ၶႃႈ။ ပိူၼ်ႈၵူဝ်းၵွႆႇတႆႈယူႇတႃႇသေႇ လိူၼ်သၢမ်ပၢတ်ႈ ႁႃႈပၢတ်ႈ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႇ ၼၼ်ႉၶႃႈယဝ်ႉ။ ႁဵတ်းႁႂ်ႈပိူၼ်ႈတၢင်းပဵၼ်ယူႇၼႆႉ တုၵ်ႉၶႁူမ်ႈၶီ မီးႁူမ်ႈၸမ် တင်းၽူဝ်တင်းမေး ဢမ်ႇႁွပ်ႇသိမ်းငိုၼ်းၶမ်းပၢႆႈပႅတ်ႈၵၼ်။ မွင်ၵေႃႉမီးငိုၼ်းမႃး ဢၵျၢင်ႉယွၵ်း ပီႈၼွင်ႉႁဝ်းၶႃႈ။ မေးၵေႃႈ ဢမ်ႇပေႃးမၼ်းတေၶႂ်ႈႁႆႈထႅင်ႈၵေႃႉ ႁႆႈထႅင်ႈၵေႃႉ ဢမ်ႇပေႃးမၼ်းတေၵႂႃႇလဵၼ်ႈထႅင်ႈတၢင်းၼွၵ်ႈထႅင်ႈ ၶဝ်ႈပၢင်တေႃႇပၢင်လွင်းထႅင်ႈ ၵႃးလမ်း ဢမ်ႇပေႃးမၼ်းတေဢဝ်ထႅင်ႈသွင်သၢမ်လမ်း ၸိူင်ႉၼင်ႇၼၼ် မၼ်းယူႇထၢင်ႇဝႃႈ ငိုၼ်းၶမ်းလႄႈ ဢသၢၵ်ႈသၢႆၸႂ်ၼၼ်ႉ ငိုၼ်းၶမ်းတေသဵင်ႈၵမ်းလိုၼ်း ယူႇထၢင်ႇဝႃႈ ဢသၢၵ်ႈသၢႆၸႂ်တေသဵင်ႈဢွၼ်တၢင်း ၼၼ်ႉၼေႃႈ။ ပၢၼ်ပဵၼ်ၵူၼ်းႁဝ်းမွင်ၵေႃႉၼႆႉ ဢၵျၢင်ႉမၼ်းပႅၵ်ႇပိူင်ႈၵၼ်။ ပေႃးၸိူင်ႉၼင်ႇၼၼ် ႁဝ်းလႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇယူႇတႃႇသေႇၼႆႉ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁိရိဢေႃးတပ်ႉပႃႇ ၵိုၵ်းလူၺ်ႈတၢင်းပၢႆးဝူၼ်ႉ ၵၢမ်ႇၸတႃႇႁဝ်းယဝ်ႉ။ တေႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉၶႃႈ။ ဢူဝ်ႈ ဢၼ်ၼႆႉ မၼ်းပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်းလူးၼႆႉ တေႃႇၼႃႈႁိူၼ်းလူးၼႆႉ တေႃႇၽူဝ်လူးၼႆႉ တေႃႇပေႉ တေႃႇမေး တေႃႇဢုၵ်ႉၸႃႇပိၵ်ႉၸေး ပၢႆးမၢၵ်ႈမီးႁဝ်းလူးၼႆႉ မၼ်းႁဵတ်းႁႂ်ႈ ႁိရိဢေႃးတပ်ႉပႃႇ မၵ်းမၼ်ႈယူႇၼႂ်း မၼေႃးၵၢမ်ႇမၢၵ်ႇႁူဝ်ၸႂ်တႃႇသေႇ။ ထိုင်လႆႈမွၵ်ႇလၢတ်ႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ပူဝ်ႇမေး ၸိူဝ်းၸႃႉပိူၼ်ႈ ဢၼ်ဢဵၼ်းဢၢၼ်းတီႈတေၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ တေႃႇၸူဝ်ႈတေႃႇပၢၼ် ပိူၼ်ႈၸၵ်းဢဝ်လုၵ်ႈၸုင်ဢဝ်လၢၼ် လႆႈပုၵ်ႈၸေႃႇၵူဝ်းၵွႆႇတႆႈတႃႇသေႇမဝ်ႇၵႃႈ။ တင်းၽူဝ်တင်းမေးပိူၼ်ႈ ၵဵဝ်ႇၸႃးလႆႈပုၵ်ႈၸေႃႇၵူဝ်းၵွႆႇတႆႈပႅတ်ႈ ၵူႈလိူၼ်လိူၼ် ၼႂ်းၽွင်းယၢမ်းလိူၼ်လပ်း လိူၼ်မႂ်ႇမႃး ပိူၼ်ႈၵေႃႈလႆႈတႆႈဢဝ်။ ပိူၼ်ႈၵေႃႈယူႇလူၺ်ႈၵၼ်လႆႈ ဢမ်ႇမေႃးမေးတေႃႇၵၼ်ၶႃႈ။ ၵူၺ်းၼႃႇဝႃႈ မွင်ၵေႃႉလႆႈမႃးယဝ်ႉ ၽူဝ်ဢဝ်သိမ်းသိူင်ႇပႅတ်ႈမေး မေးဢဝ်သိမ်းသိူင်ႇပႅတ်ႈၽူဝ် ၵဝ်ဢမ်ႇတမ်းၸႂ်မႂ်း မႂ်းဢမ်ႇတမ်းၸႂ်ၵဝ် တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ပႃးဢဝ်ၵၼ်လူင်းငရၢႆး ႁႅမ်ၵၼ် ငႅၼ်းၵၼ် မၢပ်ႇမႂ် ပႃးဢဝ်ၶဝ်ႈလုမ်းၶဝ်ႈထွင်ႇ ပႃးဢဝ်ၵၼ်တူၵ်းထွင်ႇတူၵ်းၶွၵ်ႈ ၶိုၼ်ႈလုမ်းမၢပ်ႇမႂ်တေႃႇၵၼ် မီးမႃးတင်းၼမ်။ ပေႃးၸိူင်ႉၼင်ႇၼၼ် ၵွပ်ႈဢီႈသင်လၢတ်ႈလိူၼ်လပ်း ႁဝ်းၶႃႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵွႆႇတႆႈပႅတ်ႈ ၵွပ်ႈပိူဝ်ႈဝႃႈ ဢမ်ႇႁႂ်ႈဢၵုသူဝ်ႇဢပျၢတ်ႈ ၸၢတ်ႈဢွၼ်လႄႈပၢၼ်ဢွၼ် ၸၢတ်ႈလႂ်ပၢၼ်လႂ် မႃးမီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီပၢၼ်ပဵၼ်ၵူၼ်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပေႃးႁဝ်းလႆႈတႆႈပႅတ်ႈ 108 မိူၼ်ၼင်ႇ မႄႈလဵင်ႉတၢင်းလမ်းပုၼ်း ပေႃႈလဵင်ႉတၢင်းလမ်းပၢင်း ပီႈၼွင်ႉႁဝ်းၶႃႈ ၵႂႃႇလူင်းဢလၢင်းၵၼ်တၢင်းရယွင်း ပိူၼ်ႈလႆႈၵူဝ်းၵွႆႇတႆႈတႃႇသေႇ ဢူဝ်ႈ မိူဝ်ႈလဵဝ်ပိူၼ်ႈၵေႃႈ ႁိူၼ်းပိူၼ်ႈၵေႃႈပၼ်ၶၢတ်ႇဢဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းယူႇႁိူၼ်းသဝ်းပိူၼ်ႈ ဢမ်ႇလႆႈၸိူဝ်းယူႇၵိၼ်ယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၶၢတ်ႇယူႇ ယဝ်ႉပၢၼ်ပေႃးပိူၼ်ႈၵေႃႈမီးႁိူၼ်း ပၼ်ဢၼ်ၼႆႉ ပၼ်ႁႂ်ႈၵူၼ်းတႆးၵေႃႈမီး ပီႈၼွင်ႉတႆးၵေႃႈမီး ပီႈၼွင်ႉထႆးၵေႃႈမီး ႁႂ်ႈပိူၼ်ႈလႆႈၶၢတ်ႇယူႇထႅင်ႈ ၼႆၶႃႈယဝ်ႉ။ ဢၵျူဝ်းၼမ်တွၼ်းၽွၼ်းလီ တီႈႁဝ်းၶႃႈမီးတၢင်းမၵ်းမၼ်ႈမၼ်ႈၵိုမ်းယူႇတႃႇသေႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းတေလႆႈၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတီႈတေၵူဝ်းၵွႆႇတႆႈပႅတ်ႈ ဝၼ်းလိူၼ်လပ်း တႃႇတီႈတေၵူဝ်းၵွႆႇတႆႈဢဝ်ၼႂ်းဝၼ်းလိူၼ်မႂ်ႇ တႃႇတီႈတေၵူဝ်းၵွႆႇၽႆးၸပ်းတဵၼ်းတႆႈ ၽွင်းယၢမ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးဝႃႈ ၽူဝ်မေး လူဝ်ႇၵႂႃႇဢုပ်ႇဢူဝ်းတိူင်ႇပၢင်ႇ လူဝ်ႇၵႂႃႇသွၵ်ႈႁႃၼႃႈၵၢၼ် လူဝ်ႇၵႂႃႇဢုပ်ႇဢူဝ်းၽူႈယႂ်ႇၵူၼ်းလူင်ဝႃႈ ၵူဝ်လူဝ်ႇၵႂႃႇၵပ်းသိုပ်ႇတွင်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ လွင်ႈလုၵ်ႈလၢင်းလုၵ်ႈလၢၼ် တၢင်းႁဵၼ်းလိၵ်ႈႁဵၼ်းလၢႆး ၸႃႉၸိူဝ်းၼႆႉ ပိူၼ်ႈတေလႆႈသွၼ်တွၵ်ႇ ၼပ်ႉတွၵ်ႇ ဝၼ်းလီဝၼ်းထုၼ်း ၸင်ႇၵွႆႈၵူဝ်းၵွႆႇၽႆးၸပ်းတဵၼ်းတႆႈ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်းၼႆႉ ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၶႃႈ တီႈဝဵင်းၵုမ်ၵၢမ် ပီႈၼွင်ႉတၢင်းႁၢင်လူင်ၶႃႈ ပီႈၼွင်ႉတၢင်းဝၢၼ်ႈသၼ်ပူးလိူၺ်း ပီႈၼွင်ႉၼွင်ၵႅဝ်ႈ ၵႂႃႇပုၵ်ႈၸေႃႇတီႈ မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇပႃး ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆးၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၼႂ်းၸွမ်တွင်း တၢင်းလွႆတဝ်ႈ ပႂ်ႉထႃႈဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၵေႃႈ ၵႂႃႇပုၵ်ႈၸေႃႇတီႈႁွတ်ႈၵွၼ်ႇၼေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပေႃးတႆႈပႅတ်ႈ ၼႂ်းဝၼ်းလိူၼ် 7 လပ်း ပုတ်ႉထႁူး ပုတ်ႉတီႈ 25 ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ။ ပေႃးႁွတ်ႈၽႅဝ်ၼႂ်းၵျႃႇသပတေး ဝၼ်းၽတ်း တီႈ 26 လိူၼ် 8 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ယဝ်ႉၵေႃႈ လႅမ်ႈမဵတ်ႉတႃႇပႃႇရမီႇၸေႈလိူင် ဝႆႉၽၢႆႇၶႂႃမိုဝ်း။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လွၵ်းၵၼ်လႆႈ ဝၼ်းတီႈတႆႈဢဝ်ၶိုၼ်း ဝၼ်းၵျႃႇသပတေး ဝၼ်းၽတ်း တီႈ 26 လိူၼ် 8 မႂ်ႇ ၶိုၼ်ႈ 1 ၶမ်ႈၼႃႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးပီၼႆႉ တေၶဝ်ႈဝႃႇ ပဵၼ်ပထမဝႃႇ ပီႈၼွင်ႉႁဝ်းၶႃႈ တေၵႂႃႇၺႃး ၵျႃႇသပတေး ဝၼ်းၽတ်း တီႈ 10 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ဝၼ်းၶဝ်ႈဝႃႇ ၵျႃႇသပတေး ဝၼ်းၽတ်း တီႈ 10 ၶႃႈ ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ဢဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ၸိူဝ်းၸႃႉ ၼွင်တႃႉမႆႈၸႂ်ၸွမ်းၼႃႈ ၸဵမ်လဵၵ်ႉ ၸဵမ်လႅင် ၸဵမ်မၢဝ်ႇ ၸဵမ်သၢဝ် လုၵ်ႈဢွၼ်ႇၵူၼ်းလူင်ၵေႃႈယဝ်ႉ ယူႇၼႂ်းလေႃးၵီႇယ လေႃးၵုတ်ႉတရၵေႃႈယဝ်ႉ မၼ်းတေလႆႈပဵၼ်ပီမႃႉၶၢမ်ႈ ဝၼ်းမႃႉၶၢမ်ႈ မိူၼ်ၼင်ႇပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ တီႈၼွင်တႃႉမႆႈၸႂ်ၸွမ်းၼႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ပီသိူဝ် ၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢၢင်ႇၵႃႇလႄႈၸၼေႇ ၵူၼ်းၵၢၼ်းလႄႈၸၼေႇ ဝၼ်းသဝ် ဢၼ်ၼႆႉၵေႃႈ မီးတင်းၽင်ႇသတိ ဢၢင်ႇၵႃႇလႄႈၸၼေႇ သတိလွင်ႈၽေးၶိူင်ႈၸၢၵ်ႈ ယူႇၸွမ်းၶိူင်ႈၸၢၵ်ႈတႃႇသေႇ ႁဝ်းၵေႃႈ ႁဝ်းၵိၼ်သုရႃႇ ပီႇယႃႇ ၼမ်ႉမဝ်း တၢင်းပဵၼ်ယူႇႁဝ်း မၼ်းၸေႇၸုင်ႇ ႁဝ်းၵေႃႈ ယႃႇပေၵႂႃႇၸမ်ၶိူင်ႈၸၢၵ်ႈ ဢၢင်ႇၵႃႇလႄႈၸၼေႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈၼွင်တႃႉမႆႈၸႂ်ၸွမ်း ပီမႃႉၶၢမ်ႈ ပီမူ ပီငူးဢွၼ်ႇ ပီလိင်း ပီသိူဝ် ၵျႃႇသပတေး ဝၼ်းၽတ်း ပဵၼ်ၽူႈမီးၼမ်ႉၵၢမ်ႇဢုၼ်ႇပိူဝ်ႉ ၵေႃႈပွင်ႇဝႃႈ ၵုသူဝ်ႇလႄႈဢၵုသူဝ်ႇ ဝူတ်ႈၵၢမ်ႇလီလႄႈဝူတ်ႈၵၢမ်ႇႁၢႆႉ တေမႃးၽႃႇပူပ်ႉၺႃးၵၼ်။ ၽႂ်လႂ်မီးၵုသူဝ်ႇၽွၼ်းလီဢေႇ ၵေႃႈတေၺႃးဢၵုသူဝ်ႇဢပျၢတ်ႈၼၼ်ႉၼႃႇ ၶီႇၼဵၵ်းတဵၵ်းတဵင် ႁဵတ်းႁႂ်ႈတူၵ်းတၢင်းလူႉတၢင်းသုမ်း လိူတ်ႈတူၵ်းယၢင်ဢွၵ်ႇၼႄႇ လႆႈသုမ်းၽူဝ်သုမ်းမေး သုမ်းဢုၵ်ႉၸႃႇပိၵ်ႉၸေးၼႄႇ ၸႃႉၸိူဝ်းၼႆႉ ၵမ်းၺႃးလွင်ႈမၢပ်ႇလွင်ႈမႂ်ႇၼႄႇ ၵမ်းပႃးၵၼ်ၶိုၼ်ႈလုမ်းၼႄႇ ၵမ်းမီးလွင်ႈၶိုၼ်ႈႁိူၼ်းပူႇၵႄႇပူႇၵၢင်ႉၼႄႇ ၽူဝ်မေးလႆႈပႅတ်ႈၵၼ်ၼႄႇ ၸႃႉၸိူဝ်းၼႆႉ ၼၼ်ႉၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ပီမႃႉၶၢမ်ႈ ဝၼ်းမႃႉၶၢမ်ႈ ၽူႈမီးၼမ်ႉဢုၼ်ႇပိူဝ်ႉ ၸႃႉၸိူဝ်းၼႆႉ ၼႂ်းႁူဝ်ပၢၵ်ႇမၼ်းၵေႃႈ ပုၼ်ႉၼေႃႈ 80-90 ပုၼ်ႉၼေႃႈ တီႈမၼ်းတေလႆႈႁူပ်ႉထူပ်းၺႃး ၸိူဝ်းၸႃႉမီးမွၵ်ႈ 10 မွၵ်ႈ 20 ၼႂ်းႁူဝ်ပၢၵ်ႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈႁဵၼ်းႁူႉလွင်ႈပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵႂႃႇၵၢၼ်ၵႂႃႇၵျွင်း ႁဵတ်းၵၢၼ်လီၵွင်းမူးၵုသူဝ်ႇယူႇတႃႇသေႇ ၸႃႉၸိူဝ်းၼႆႉၵေႃႈ ဢၵုသူဝ်ႇဢပျၢတ်ႈ တီႈပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီ ၵေႃႈတေဢမ်ႇမႃးမီး ဢႃႇၼႃႇတၢင်းတီႈဢမ်ႇလီၼိူဝ် ၵုသူဝ်ႇၽွၼ်းလီ ၼႂ်းပၢၼ်ပဵၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းမွင်ၵေႃႉ ၵွပ်ႈပိူဝ်ႈၵဵဝ်ႇလူၺ်ႈၵၢၼ်ႁႃၵိၼ်ႁႃယမ်ႉ လွင်ႈၽူဝ်လွင်ႈမေး လွင်ႈဢုၵ်ႉၸႃႇပိၵ်ႉၸေး ၶႂ်ႈၵႂႃႇၵျွင်းၵေႃႈၵႂႃႇဢမ်ႇလႆႈ တေၵႂႃႇၶဝ်ႈၵမ်ႇမထၢၼ်း ၵႂႃႇဝႆႈၽြႃး ၵႂႃႇႁေႃးထမ်ႇမသၵ်ႉၵျႃႇၵေႃႈဢမ်ႇလႆႈ ဢမ်ႇမီးၽွင်းယၢမ်းတႃႇတီႈတေၵႂႃႇ ၵွပ်ႈပိူဝ်ႈလူဝ်ႇႁႃလဵင်ႉတွင်ႉ လဵင်ႉလုၵ်ႈလဵင်ႉလၢင်း လဵင်ႉလုၵ်ႈလဵင်ႉလၢၼ်။ ပေႃးၸိူင်ႉၼင်ႇၼၼ် ထိုင်လိူၼ်လပ်းမႃး ပိူၼ်ႈထိုင်လႄႉၵၼ်ၽိတ်းပၢင်း ပုၵ်ႈၸေႃႇတႆႈတဵၼ်း တႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် ပိူၼ်ႈထိုင်လႄႉၵၼ်ၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူဝ်းၵႆႇတႆႈ တႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် တေလႆႈမီးပတိပတ်ႉတိသႃႇသၼႃႇ ၵျၢင်ႉၵမ်ၼပ်ႉယမ်ၸွမ်းၵၼ်သေလႄႈ တင်းၽူဝ်တင်းမေး တေလႆႈတွႆႇၶႅၼ်ၵၼ်ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ်တႆႈလွႆးပႅတ်ႈ ၼႂ်းဝၼ်းလိူၼ်လပ်း ယႃႇပေလိုမ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ၵၢမ်ႇၸတႃႇဝႃႇသၼႃႇႁၢႆႉၼႃႇ လႆႈလူႉလႆႈသုမ်း တူၵ်းတၢင်းလူႉလႅဝ် ၸွင်ႇၵွႆႇၶုၵ်းၸႂ်လႆႈၶႆႈၸႂ်ထိုင် မၢႆၽူင်းပေႃႉၸေးလေး ယူႇတီႈလႂ် တေၵႂႃႇပုၵ်ႈၸေႃႇတဵၼ်းမႃးတႆႈ ပေႃးလႆႈလူႉလႆႈသုမ်း မၢင်ၵေႃႉလႆႈလူႉလႆႈသုမ်းယဝ်ႉ ပႆႇပွင်ႇၸႂ်ၵေႃႈမီး သုမ်းယဝ်ႉသုမ်းထႅင်ႈ ႁူပ်ႉထူပ်းၽေးယဝ်ႉ ႁူပ်ႉထူပ်းထႅင်ႈ မၼ်းပဵၼ်ၼင်ႇၼႆၶႃႈ။ ၵမ်းၵေႃႈႁူတ်ႇ ၵမ်းၵေႃႈႁူဝ်ၵေႃႈႁိူတ်ႇ ၵမ်းၵေႃႈႁၢင်ၵေႃႈႁႅင်ႈ ဢမ်ႇမီးၽႂ်မႃးထၢပ်ႇထႅင်ႈ ဢမ်ႇမီးၽႂ်မႃးထွင်ႇပိူင်ပၼ် သဵၼ်ႈတၢင်းပႆၵၢမ်ႇၸတႃႇဝႃႇသၼႃႇပၢၼ်ပဵၼ်ၵူၼ်း ႁဵတ်းႁႂ်ႈတူၵ်းတၢင်းယၢပ်ႇၵိၼ်းၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ပိူၼ်ႈလိူၼ်လပ်း ပဵၼ်ပုၼ်ႈၽွၼ်းလီ တႃႇႁဝ်းၶႃႈတေလႆႈ ၵႅတ်ႇၶႄႁႄႉၵင်ႈ ၶူႈၶူၼ်ႉဝူၼ်ႉလႆႈ ဝူၼ်ႉဝႆႉလႆႈ လွင်ႈလီလီၼၼ်ႉၵေႃႈ ယႃႇပေလိုမ်းၼေႃႈ။ ၼႂ်းလိူၼ်ၸဵတ်းလပ်း ႁႂ်ႈလႆႈၵူဝ်းၵႆႇတႆႈပႅတ်ႈ ပဵၼ်ပေႃႈပဵၼ်မႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈၵူဝ်းၵႆႇတႆႈ လုၵ်ႈလၢင်းလုၵ်ႈလၢၼ် ႁႂ်ႈပေႃႈမႄႈ ယႃႇတိၵႃႇၼႄႇ ႁႂ်ႈလႆႈၵူဝ်းၵႆႇတႆႈ တူၵ်းထွင်ႇတူၵ်းၶွၵ်ႈ ၺႃးတီႉၺႃးၺွပ်း တူၵ်းထွင်ႇတူၵ်းၶွၵ်ႈ ၺႃးတီႉၺႃးၺွပ်း ဢွၵ်ႇမႃးယဝ်ႉ ဢွၼ်တၢင်းတီႈတေၶဝ်ႈႁိူၼ်း လွႆးပႅတ်ႇၵူႈသဵင်ႈသဵင်ႈ လွႆးပႅတ်ႇၵူႈသမ်ႇၵူႈလွင်ႈ တင်းမူတ်းတင်းသဵင်ႈ တင်းတိမ်ႇလီၵူႈသမ်ႇၵူႈလွင်ႈ ယႃႇပေလႆႈပႃးၶဝ်ႈႁေႃၶဝ်ႈႁိူၼ်း ယႃႇပေလႆႈၶဝ်ႈမႃးႁႃလုၵ်ႈႁႃမေး ပိူၼ်ႈၵေႃႈလႄႇၵၼ်လွႆးပႅတ်ႇၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ၸဵတ်းလပ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 25 ယႃႇပေလႆႈၵၢတ်ႈလႆႈၵျႃႉ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ တီႈမိူင်းငၢႆး ၽတ်ႉသတုမိူင်းငၢႆး ဢမ်ႇမီးယဝ်ႉၶႃႈၼႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ ၶွင်တႄႉတႄႉတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢႃႇၵူဝ်ႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မႃးတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပဵၼ်ၼႆႉ ပဵၼ်ၵူၼ်းတီႈၼႆႈၶႃႈ။ ၸႂ်ႈယဝ်ႉၶႃႈ ထူဝ်းလုၵ်ႉတၢင်းလႂ်မႃးလႃႇ။ ဢေႃႈ မၼ်းတၢင်းဝဵင်းၽၢင်ၶႃႈ။ ဝႃႈႁိုဝ်လႃႇ ယူႇဝၢၼ်ႈႁၢင်။ ၶႂ်ႈထၢမ်ၸဵပ်းဝႃႈ ၶႃႈဝႃႈ ပေႃးဢမ်ႇႁူႉဢသၢၵ်ႈၼႆႉ ပႆႇလႆႈၶႃႈ ၶႃႈဝႃႈၼႆၶႃႈ။ ပဵၼ်ႁၢင်ႈတႆးလႆႈၶႃႈဢေႃႈ ၼေႃႈ။ ယႂ်ႇ ႁဝ်းတေႃႇ ႁႂ်ႈႁဝ်းသႂ်ႇၸိုဝ်ႈႁဝ်းလႃႇၼေႃႈ ဢဝ်တီႈႁဝ်းတွင်းလႆႈၼေႃႈ။ ဢေႃႈ ဢေႃႈ ၶႃႈ။ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃးၼႃႇ မိူင်းၽၢင်ၼေႃႈ။ ဢေႃႈ ဢေႃႈ ဢေႃႈ။ ၸႃႇတီႈမိူင်းလႂ်လႃႇ။ ၸႃႇတီႈမိူင်းပဵင်းၶႃႈ။ ပီႈၼွင်ႉမိူင်းပဵင်းၼေႃႈ။ လႆႈမိူင်းပဵင်း ၵူဝ်းၵႆႇတႆးလႆႈၼႃႇ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃးၼႃႇ။ ဢေႃႈၶႃႈ။ ယိၼ်းလီၼႃႇ မႂ်ႇသုင်လုၵ်ႈ။ ဢေႃႈ မႂ်ႇသုင်ၶႃႈ။ ၶႃႈ။ ၼွင်ႉဢိူၺ်း ပီႈတႃႉ ၵွမ်ႈပေႃးလႆႈတၢင်းၸွၼ်ႇ ႁၼ်လၢႆလၢႆ သၢႆတႃႁဝ်းသွႆး ပီႈတၵ်းၽွႆႇၼႄသေ သေလူးဢၵျေး ပီႈဢမ်ႇတၢၼ်ႇၶမ်း ၸွႆႈၶမ်းၶၼ်။ ဢၼ်ၼႆႉပဵၼ်လွင်ႈတၢင်းသုၵ်ႉယုင်ႈ ၽူႈၶီႇမဝ်းၼႆႉ ႁၵ်ႉဢဝ်ၶီႇမဝ်း။ တီႈသဝ်းတီႈလႂ်ၵေႃႈ ဢမ်ႇပျေႃႇ မိူဝ်ႈယင်းမႃးႁူပ်ႉထူပ်း ၸူးႁၵ်ႉဢိူၺ်းၼေႃႈ ၼႄႇ။ ပၼ်ႁႃပီတႄႉ ၼွင်ႉပြုံးလႆႈႁႃႉ ၶၼႃႇလီ တေႃႇမႃးၸႃႇ တႃႇၼွင်ႉၶမ်းႁၵ်ႉပႅင်း ပီၼမ်ႉၸီႉမိူၼ်မိူဝ်ႈယၢမ်းၼၼ်ႉ။ ပၼ်ႁႃပီတႄႉ ၼွင်ႉပြုံးလႆႈႁႃႉ ၶၼႃႇလီ တေႃႇမႃးၸႃႇ တႃႇၼွင်ႉၶမ်းႁၵ်ႉပႅင်း ပီၼမ်ႉၸီႉမိူၼ်မိူဝ်ႈယၢမ်းၼၼ်ႉ။ ဢၼ်ၼႆႉပဵၼ်လွင်ႈၶမ်းၼွင်ႉမူင်းယူဝ်းသႂ် ပီႈလူင်ဝႃႈၼႃႇ မႃးလႄႈပူႇ။ ထူတႄႉ ထူတႄႉ ဢီးမႄႈတႆး ၽႆးဝႆႉၶႄႇ မေႃလႆႈႁဵတ်းႁၢင်ႈႁဵတ်းၽၢင်လူင်ၼႆၼေႃႈ။ တပေႃးမႃးတူၺ်းယိၼ်းလႄႈ လၢတ်ႈမေႃၶႆႈပေႃးလႆႈလႅင်းသႂ်။ တပေႃးမႃးတူၺ်းယိၼ်းလႄႈ လၢတ်ႈမေႃၶႆႈပေႃးလႆႈလႅင်းသႂ်လူး။ ၸၢႆးပီႈတင်းသမ်ႉ တေလႆႈၸွင်ႇၵေႃႈၼေႃႈ ဢၵျွင်းၼင်ႇၼႆမႃး။ ပႃႇႁူဝ်ၸႂ် ပီႈတင်းလႆႈသွၼ်မုင်ႈတူၺ်း ပီႈၵူၺ်းၶႂ်ႈမျေႃႇမျၢင်ႇ တၢင်းႁၢင်ႈလီၼွင်ႉ မႃးသွင်ႇၸိၵ်းသႂ်မၼ်း တီႈႁဵင်သႂ်ၼႆႁၵ်ႉဢိူၺ်းၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼင်ႇၶေႃႈတုၵ်းယွၼ်းၶွင်မႄႈထဝ်ႈၶမ်းလီ ဝဵင်းၵဵင်းမႆႇၶႃႈ။ ၶႂ်ႈထွမ်ႇၼမ်ယိၼ်းၵွင်ၸၢႆးလွၼ်ႉမွၼ်း မိူဝ်ႈလဵဝ်ပိူၼ်ႈပဵၼ်ပေႃႈထဝ်ႈလွၼ်ႉမွၼ်း ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ လင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း တီႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ ဝိၼ်ႇဝၢႆႇ ယူႇတူၵ်းယူႇဝၢၼ်ႈ မိူင်းလႂ် ၸွမ်းၽႃႇသႃႇလႂ် ၼႃႈၵၢၼ်လႂ် လႆႈလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းယဝ်ႉၼႆၵေႃႈ ၵုသူဝ်ႇၽွၼ်းလီ ပႃႇရမီႇ ဢဝ်တင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇ ၸိၼ်ႇၶၢဝ် သႂ်ဢွၼ်ႇ ႁူဝ်ထူဝ်းတၢင်း လူင်းဢလၢင်း ၽိတ်ႈပၢင်း ပုၵ်ႈၸေႃႇမႃး ၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်ၼႂ်းမၼ်း ဢၼ်ဝႃႈၼၼ်ႉၵေႃႈ တၢင်းယူႇလီၼႄႇ တၢင်းမၢၵ်ႈမီးၼႄႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼႄႇ ၽူဝ်မေး ပၢတ်ႈထၼႃႇ သၼ်ႇတႃႇၵၢင်ၸႂ် လွင်ႈလႂ်သေတႃႉၼႆၵေႃႈ ႁူဝ် ယႃႇပေလႆႈႁိူတ်ႇၶႃႈ ႁၢင်ႈ ယႃႇပေလႆႈႁႅင်ႈၶႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ သႅင်ၽႆးတၢင်းႁိူဝ်ႈပိူင်သႂ် ယႃႇပေလိုမ်းၶႃႈ ထွင်ႇပိူင်ပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈပႃး ပီႈၼွင်ႉႁဝ်းၶႃႈ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ယူႇတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ် ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းလုတ်ႈႁိူၼ်းတႅၵ်ႇသၢမ်ထၢပ်ႈ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်း 5 ၽၢႆႇၶႂႃမိုဝ်းႁဝ်းၶႃႈ လဵၼ်း 5 ၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈဢေႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူႈၵႆႇ ၽႆးၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈ မဵဝ်းၼိုင်ႈ ပဵၼ်ၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ သုင်ၶႃႈ ပႃႈၸရေးၶႃႈ။ ၶႃႈယွၼ်းထၢမ်ဝႃႈ ဢေႃႈ ၼႂ်းလိူၼ် 8 မႂ်ႇၼႆႉ ၶိုၼ်ႈႁိူၼ်းမႂ်ႇဝၼ်းလႂ် ဝၼ်းၶႅမ်ႉၶႃႈ။ မီးဝၼ်းထီႉ 6 လႆႈလုၵ်ႈ။ ဝၼ်းထီႉ 6 ၶႃႈၼေႃႈ။ ဝၼ်းထီႉ 26 လႄႈ ဝၼ်းထီႉ 6 လုၵ်ႈ။ ဢေႃႈ ဝၼ်းထီႉ 26 ၼႆႉ ၶိုၼ်ႈႁိူၼ်းမႂ်ႇလႆႈယူႇၶႃႈၼေႃႈ။ လႆႈဢေႃႈ ဝၼ်းၼၼ်ႉ ၵျႃႇသပတေး လိူၼ် 8 မႂ်ႇ 1 ၶမ်ႈ။ ၶႃႈၼႆႉ ၶႃႈတေ ၶႃႈႁမ်ႉတေပိုတ်ႇလၢၼ်ႉပၢႆး ၶိုၼ်ႈႁိူၼ်းမႂ်ႇပၢႆးၼႆႉ တႄႇဝႃႈ ဝၼ်းၼၼ်ႉ ၶႃႈတေသိုဝ်ႉ မိူၼ်ၸိူင်ႉဝႃႈ သိုဝ်ႉၵုၼ်ႇၶဝ်ႈလၢၼ်ႉဝႆႉထႃႈႁေၵေႃႈ ၸင်ႇၵွႆႈတူၺ်းဝၼ်းလီ ၶိုၼ်းပိုတ်ႇၶၢႆဢွၵ်ႇႁႂ်ႈၼႆၶႃႈယဝ်ႉ။ ပေႃးႁဝ်းတေႃႉၶဝ်ႈၵုၼ်ႇ ဢဝ်ၶၢႆလႆႈၵမ်းလဵဝ်ၶႃႈလုၵ်ႈ။ ဢေႃႈ တေႃႉၵုၼ်ႇၶဝ်ႈၵေႃႈ ၶၢႆလႆႈၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ မၼ်းဝၼ်းလီယဝ်ႉၼေႃႈ။ မႄႈလဵင်ႉတၢင်းလႂ်လႃႇၼႆႉ။ တၢင်းယူႇတၢင်းသႃရၽီးၶႃႈ။ ၶႃႈ ပူႇၸေႃႇတဵၼ်း ပႃႈၸရေးတႃႇသေႇၶႃႈဢေႃႈ။ ပူႇၸေႃႇလႂ်လႃႇလုၵ်ႈ။ တီႈဝတ်ႉၽြႃးသိင်ႇၶႃႈဢေႃႈ။ တီႈဝတ်ႉၽြႃးသိင်ႇ။ မႄႈလဵင်ႉမိူင်းလႂ်ၵေႃႈ ၸႃႇတိမိူင်းလႂ်ၵေႃႈ။ ယူႇတၢင်းၶူဝ်လမ်ၶႃႈ။ လူဝ်ႇ ၶူဝ်လမ်ၼေႃႈ။ ဢေႃႈၶႃႈ။ ဝၼ်းထီႉ 26 ၼႆႉ ဝၼ်း ၶဝ်ႈယၢမ်းလၢႆမူင်းလီၶႃႈၼၼ်ႉ။ ဢွၼ်တၢင်းၵၢင်ဝၼ်းတဵင်ႈ တႄႇ 8 မူင်း တေႃႇႁႃၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉလုၵ်ႈ။ ဢေႃႈၶႃႈ။ ၶႃႈလုၵ်ႈ။ ၶႃႈ ၸူမ်းမႃးၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢူၺ်း တူၵ်းၵိၼ်ၼမ်ႉၼႃႈၽိူၼ်ၵူၺ်းၼႆႉ ပေႃးယိုင်ႈဢိူင်ႇဢိူင်ႇ။ ပေႃးဢမ်ႇၸႂ်ႈသေ လုၵ်ႈၶိင်းၵၢင်ႉၶိင်း ၵဵပ်းပွင်ဢွၼ်ထၢမ်မိူင်း ႁဝ်းတေတိုၼ်းဢဝ်ၶဝ်ႈႁႅၼ်းၸဝ်ႈႁဵၼ်းၶေႃၼႆဢေႃႈ။ လူမ်းထူင် လူမ်းထူင် တီႈၼွႆႉယႃႇသႂ်ႇၼႂ်းၼွင်ၼႆႉ ၶွင်ပိူၼ်ႈတင်းႁူႉမီးၵေႃႈ လွမ်ၶျွင်း။ ၼမ်ႉဢမ်ႇၼွင်သင်သင် မီးၶႅပ်းမႃးၶမ် မၢၵ်ႇႁိၼ်လမ်မၢၵ်ႇလႃႈၼေႃႈ မိူဝ်ႈၼႆႉၶႆႈၵၢင် ၽၢတ်ႇယၢၼ်ၵိုင်ႇ။ ၽူႈယူႇသူဢမ်ႇႁၵ်ႉပႅင်း လႅင်ယိင်းၼွင်ႉတဵမ်ပိုင်း သူၸၢင်ႈမႃးလၢတ်ႈၵၼ် ယွၵ်ႇၵဝ်ယဝ်ႉႁဵၼ်းသင်လႃႇၼေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ၵၼ်တေႃႇတေႃႇ ပီႈၼွင်ႉဝဵင်းလမ်းပၢင်း ဢုပ်ႇၵၼ်တၼ်းသုတ်းတၼ်းသဵင်ႈၶႃႈ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း ပူႇၸေႃႇၵူႈၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈမႃးလႆးသမုၼ်ၽႆး တီႈဢၼ်ၼႆႉၶႃႈ ဝၢၼ်ႈသၼ်ပူႇလူၺ်း ၼႃႈၵျွင်းသီသုၽၼ်း ပူႇၸေႃႇတီႈၼၼ်ႈ။ မႄႈလိမ်း မႄႈတႅင် ၵႂႃႇတီႈမႄႈတႅင်ၶႃႈ ၽၢႆႇတူၵ်းၵၢတ်ႇမႄႈမႃးလႆး သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆႈ ႁိမ်းၸဝ်ႈမိူင်းမႄႈမႃးလႆႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၶႃႈ တီႈဝဵင်းၵုမ်ၵၢမ်။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 22 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 7 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပုၼ်ႉၼေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီးယႃးပုၼ်ႉၶႃႈဢေႃႈ။ ၵူၺ်းၼႃႇဝႃႈ ပေႃးမႃးဝဵင်းၵဵင်းမႆႇ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ လႆႈၶႃႈ။ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၽူႈၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ပဵၼ်လိူၼ် 7 ၼႆလႄႈ ပဵၼ်လိူၼ်မႃႉၶၢမ်ႇၶူၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း မိူဝ်ႈၽုၵ်ႈၼႆႉ ပဵၼ်ဝၼ်းပႅတ်ႇ တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ် 7 လွင်ႈ 12 ၶမ်ႈၼေႃႈ။ တၢင်းမိူင်းတႆးၶႃႈဢေႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇလၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ တႆႈပႅတ်ႈဝၼ်းလဵဝ်ၵၼ်ၶႃႈ လိူၼ် 7 လပ်း ဝၼ်းပွၵ်ႉတေႃႇႁူး ဝၼ်းပုတ်ႉ တီႈ 25 တႆႈပႅတ်ႈၸုမ်ႇၽႂ်ၸုမ်ႇမၼ်းၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ တႆႈဢဝ်ၶိုၼ်းၵျႃႇသပတေး ဝၼ်းၽတ်း တီႈ 26 လိူၼ် 8 မႂ်ႇ 1 ၶမ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ဝၼ်းၼၼ်ႉ ပွင်လေႃးၵၼ်လႆႈ။ မိူဝ်ႈၽုၵ်ႈၼႆႉ ပေႃးၵႂႃႇပုၵ်ႉၸေႃႇမႃးဝႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈၼေႃႈ။ ဢမ်ႇလႄႇဢမ်ႇလီတေၸႃႉႁဵတ်းႁႅၵ်ႈ။ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်း ၵူႈသမ်ႇၵူႈလွင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပဵၼ်ဝၼ်းၽီၵိၼ်ၵႂၢႆးပႃး။ ဢမ်ႇလီတေၸႃႉသိုဝ်ႉၵႂၢႆးၽၢၵ်ႇပိူၼ်ႈလဵင်ႉ သိုဝ်ႉမႃးလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ဢမ်ႇပဵၼ်ပုၼ်ႈၽွၼ်းလီ တေလႆႈလူႉႁၢႆတၢႆပႅတ်ႈၵၼ်ၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ၸိူဝ်းၸႃႉတေၵႂႃႇပုၵ်ႉၸေႃႇမႃးဝႆႉၵေႃႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ မိူဝ်ႈလႂ်ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈ ၶႂ်ႈမီး ၶႂ်ႈၵတ်း ၶႂ်ႈယဵၼ် ၶႂ်ႈမၢၵ်ႈ ၶႂ်ႈမီး ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇတူဝ်ႈတွၼ်း ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။